မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ ၵူၼ်းၵၢၼ်မိူင်းယိပ်းၵမ်ၵေႃႈလီ ၵူၼ်းၵၢၼ်မိူင်းမႅၵ်ႇၵွင်ႈၵေႃႈယဝ်ႉ ၵွၼ်ႇပႆႇလႆႈဢႃႇၼႃႇ ယိူင်းမုင်ႈတႃႇဝၢၼ်ႈမိူင်းလႄႈ ၵူၼ်းၼမ်ၼႆ လွၼ်ႉလွၼ်ႉ။ ၽိူဝ်ႇမီးဢႃႇၼႃႇသုၼ်ႇပွင်မႃးတႄႉ လိုမ်းဝၢႆးလၢႆးၵၢၼ်ၸွမ်းထမ်း မုင်ႈႁၢမ်းပုၼ်ႈသုၼ်ႇတူဝ်ပဵၼ်ယႂ်ႇ သႂ်ႇသႂ်ႇတူၺ်းထိုင်လႆႈ ႁူဝ်မႄႈတိၼ်ၸဝ်ႈၵဝ်ႇၵူၺ်းယဝ်ႉၼႆ ၶႂ်ႈပဵၼ်ၽိင်ႈထုင်းၵႂႃႇၵေႃႈ မီးမီးယဝ်ႉ။ ၵၢၼ်လီၵၢၼ်မျၢတ်ႈ ဢၼ်ဝၢင်းပွႆႇပုၼ်ႈလီသူတူဝ်ၵဝ်ႇသေ ယိုဝ်ႈၼႃႈၸူးတႃႇၵူၼ်းတင်းၼမ်တေလႆႈလီ ဝၢၼ်ႈမိူင်းတေလႆႈၶိုၼ်ႈယႂ်ႇၼၼ်ႉ ၸမ်တေၸူမ်ႁၢႆၵႂႃႇပႅတ်ႈ တႂ်ႈၵူၼ်းႁဵတ်းၵိၼ်ၵၢၼ်မိူင်းၶဝ် လုမ်းလုမ်းယဝ်ႉ။ လၢႆးၼႆႉ ပေႃးပွႆႇပဵၼ်ၽိင်ႈၵႂႃႇတႄႉၸိုင် သဵၼ်ႈတၢင်းမိူဝ်းၼႃႈႁၢႆယဝ်ႉလေႃႈ။ ၵၢၼ်မိူင်းၼႆႉ ပဵၼ်တႃႇႁဵတ်းၵိၼ်ၵူၺ်း ပေႃးဝႃႈၼႆပႄႇ။ ၽူႈၵူၼ်းလီဝႃႈ ၽူႈႁတ်းႁၢၼ်ဝႃႈ ၵေႃႉသိူဝ်ငၢၼ်ဝႃႈ ႁူဝ်ၼႃႈယိူင်ႈယႂ်ႇဝႃႈ ဢၼ်ၵိုၵ်းပိုၼ်းမႃးၸိူဝ်းၼၼ်ႉ တေၸၢင်ႈလူဝ်ႇလႆႈလဵပ်ႈႁဵၼ်းပူင်သွၼ် သိုပ်ႇယိုၼ်ႈၵၼ်ႁဵတ်းသင်ယဝ်ႉၶႃႈလႃႇၼႆ တႃႇလီတွၵ်ႇသၢတ်ႇ လၢတ်ႈၶိတ်ႇၵၼ်ၶိုၼ်းဝႆႉယဝ်ႉ။ ၵူၺ်းၵႃႈ သၢႆပိုၼ်းၶိူဝ်းၵူၼ်းၼႆႉ ဢမ်ႇၸႂ်ႈၸႃႉဢၼ် ပႅတ်ႈလၢႆယွၵ်းၵႅၵ်ႉၶဝ် သုမ်ႇငုမ်းပေႉပုၼ်ႈလုမ်းလုမ်းၼင်ႇၵဝ်ႇ။ တူၺ်းၸွမ်းၵူၼ်းၶိူဝ်းတႃမွတ်ႇဢွၼ်ႇ 50-60 လၢၼ်ႉ ၵွင်ပူၵွင်ပႃ ယူႇၼႂ်းသမ်ႇသရႃႇၵၢၼ်မိူင်းႁဵတ်းၵိၼ်ၼၼ်ႉသေ တေမၢပ်ႇဝႃႈ ၵၢၼ်မိူင်းလုမ်ႈၾႃႉၶွင်ၵူႈၸၢဝ်းၶိူဝ်း တိုၼ်းယွၵ်းၵႅၵ်ႉမိူၼ်ၵၼ်ၼႆပႄႇ မိူၼ်ယိုၼ်တူဝ်ဝႃႈ ၸဝ်ႈၵဝ်ႇၼႆႉ ႁူၼူၵ်ႇတႃမွတ်ႇႁၢမ်းဢွၵ်းၵူၺ်း။ တူၺ်းတေႃႇသၢႆမိူင်းႁဝ်းလုၵ်ႈလဵဝ် တူၺ်းတေႃႇသၢႆပိုၼ်းၶိူဝ်းႁဝ်းၶိူဝ်းလဵဝ် ဢၼ်တူၵ်းမႂ်ႈတႂ်ႈၶဵၼ်မႃး ၶၢဝ်းတၢင်းၼိုင်ႈၸူဝ်ႈၵူၼ်းၼၼ်ႉသေ တေၼပ်ႉပိူင်တၢႆဝႃႈ ဢၼႃႇၵၢတ်ႈၵူၼ်းၼုမ်ႇ ၼေႃႇတႅၼ်းၶိူဝ်းႁၢႆယဝ်ႉၼႆၵေႃႈ ပႆႇမႅၼ်ႈသေ ၵွၼ်ႇပႆႇယွၼ်ႇပႅတ်ႈလွင်ႈၽၢၼ်ႉႁႃႁူးဢွၵ်ႇတႄႉ တၢင်းမုင်ႈမွင်းပႆႇႁၢႆသေ ၵူၼ်းလူင်ဢမ်ႇတၼ်းၶုၵ်းၸႂ်လႆႈ တႃႇပူၵ်းပွင်ၵေႃႈယႃႇ ပေႃးတင်းဝႃႈ တၢမ်တူဝ်ၵူၼ်းၼုမ်ႇၶဝ် ဢမ်ႇလပ်းတႃလိုမ်းပႅတ်ႈ တၢင်းမုင်ႈမွင်းလႄႈ ၽၼ်ႁၼ်တူဝ်ၵဝ်ႇၽႂ်မၼ်းၼႆ ဢၼႃႇၵၢတ်ႈၸိုင်ႈမိူင်းပႆႇႁၢႆသေ ငဝ်းလၢႆးဝၢၼ်ႈမိူင်းႁဝ်းဝၼ်းမိူဝ်ႈလဵဝ် ႁႃဢၼ်လီပေႃးဢမ်ႇၶႂ်ႈမီး ပၢႆသိူဝ်လိူဝ် ပဵၼ်သိုၵ်းတိုၵ်းၵၼ် ၽေးသၽႃႇဝသမ်ႉ ပူဝ်ႉသႂ်ႇထႅင်ႈ။ ၵူၼ်းမိူင်းၵမ်ႈပႃႈၼမ်ၼႆႉ ယႃႇဝႃႈတေၶုၵ်းၸႂ်လႆႈၵၢၼ်မိူဝ်းၼႃႈ တႃႇၶီၸႂ်ၵႂႃႇၵူႈဝၼ်းၵူၺ်းယင်းယၢပ်ႇ၊ ယႃႇဝႃႈတေပူၵ်းပွင်လုၵ်ႈလၢင်း တႃႇလဵင်ႉတွင်ႉၵၼ်ဢိမ်ႇၵူၺ်းယင်းၶၢၼ်ၸႂ်၊ ယႃႇဝႃႈတေပွၼ်ႈဢွၼ်သွၼ်လီ တႃႇႁူမ်ႇလူမ်ႈသၢႆၸႂ်ၶဝ်ၵူၺ်း ယင်းဢမ်ႇႁၼ်တၢင်းတေႁပ်ႉပၢၵ်ႇလႆႈ။ ဢၼိတ်ႉထႃႇယုင်ႇလူင်ၼႆႉ တဵမ်မိူင်းလူင်ဝႆႉလႄႈ ၵိုင်ႇလီၸၢၼ်ႈၸႂ်မိူဝ်ႇၸႂ်ၸွမ်း ပၢၼ်ပဵၼ်ၵူၼ်းၶိူဝ်းၼႂ်းမိူင်းႁူမ်ႈတုမ်ၸွမ်းမၢၼ်ႈၼႆႉတႄႉယူႇယဝ်ႉ။ ၵူၺ်းၵႃႈ ယွၼ်ႉပိူင်ပဵၼ်ႁုၵ်ႉႁၢႆႉ ဢၼ်ပဵၼ်မီးမႃး ၶၢဝ်းတၢင်း 70-80 ပီၼႆႉသေ ယိၼ်းဢိမ်ႇဢိူဝ်ႇမိူဝ်ႇၸၢၼ်ႈၼႃႇလႄႈ တိုၵ်ႉတီႈ ဢွၼ်ပၢႆႈဢွၵ်ႇပႅတ်ႈမိူင်းၼွၵ်ႈမူတ်းမူတ်းၵေႃႈ ၸွင်ႇဝႃႈပၼ်ႁႃၼႆႉ တေယဝ်ႉယႃႇၵႂႃႇၼႄႇ။ ၽႅဝ်ၵႂႃႇမိူင်းၼွၵ်ႈၵေႃႈ ႁဝ်းတိုၼ်းတေပဵၼ်တႆးၼွၵ်ႈၵူၺ်း။ မိူင်းတႆးၼႆႉ ပေႃးတႆးဢမ်ႇယူႇၵေႃႈ ပိူၼ်ႈတေယူႇၼၼ်ႉယိုင်။ လိူဝ်သေဝႃႈ သုမ်းမိူင်းၽၢၼ်မိူင်းၼၼ်ႉ တေမီးသင်ထႅင်ႈ။ မိူင်းတႆးဢၼ်ဝႃႈၼၼ်ႉ ၼွၵ်ႈလိူဝ်ၽႅၼ်ႇလိၼ် ဢၼ်ႁဝ်းယဵပ်ႇယၼ်ယူႇမိူဝ်ႈလဵဝ်ၼႆႉ ဢမ်ႇမီးထႅင်ႈတၢင်ႇတီႈသေ ပေႃးၼႆ တေၵၼ်ႉၵုၵ်ႉတေႃႇသူႈႁႃႉ တေလႅၼ်ႈပၢႆႈ တေပွႆႇၾႃႉႁႃႉ တေၵႅတ်ႇၶႄၼႆ ၶႆႈၸႂ်တူၺ်းၵၼ်ၶႃႈလႃႈ။ ဝူင်ႈပူၼ်ႉမႃးၼႆႉ ႁဝ်းၶႃႈပၢႆးၼႄၵၼ်ဝႃႈ သုၼ်ၵၢင်ၵူၼ်ႇယဝ်ႉ ပီႈတွင်ႇသူႉပွမ်ၼၼ်ႉ ဢမ်ႇမီးယဝ်ႉၼႆ တေတွင်းၵၼ်ယူႇ။ ပေႃးၼၼ် ပီႈတွင်ႇသူႉပွမ်ၼၼ်ႉ ၵူၼ်ႇပင်းယဝ်ႉလႄႈ ႁဝ်းႁႃးတေပွႆႇႁႂ်ႈမိူင်းတႆးၵူၼ်ႇပင်းၸွမ်းၼႄႇ။ မိူင်းႁူမ်ႈတုမ်ၸိုင်ႈတႆးၼႆႉ ဢမ်ႇၸႂ်ႈပီႈတွင်ႇသူႉပွမ်ၶႃႈလူး။ ၵွပ်ႈပိူဝ်ႈၶုၼ်မၢၼ်ႈၶဝ်ၵဝ်းလႄႈ မိူင်းတႆးၸင်ႇလူႉလူင်၊ ၶဝ်လူဝ်ႇဢဝ်ပုၼ်ႈၽွၼ်းၵႅတ်ႇၶႄ ယႃတႅၼ်းၶိုၼ်းလေႃႇ တေဝႃႈၼႆႁိုဝ်။ ပေႃးပွႆႇႁႂ်ႈၶဝ်ဢဝ်ပုၼ်ႈၽွၼ်းၵေႃႈ ထိုင်ၵမ်းလႆႈလီလႆႈပဵၼ်မႃး ၶိုၼ်းပဵၼ်ၵႂႃႇမိူင်းၶဝ်ထႅင်ႈၵူၺ်းလေႃႇ။ ဢမ်ႇသင်ၵေႃႈ ၸုမ်းၶႄႇၵူဝ်းၵၢင်ႉၶိူဝ်းၽုင်ႇၶဝ် လႆႈထွႆဢွၵ်ႇၵၢင်ဝဵင်းလႃႈသဵဝ်ႈလႄႈ ၶွၼ်ႈႁႅင်းလိုပ်ႈလမ်းသိုၵ်းတႆးပွတ်းႁွင်ႇ ႁႂ်ႈဝႄႈယၢင်ႈပၼ်ၶဝ်ၼႂ်းဝၼ်းလဵဝ် တႃႇ 20-30 တပ်ႉသဝ်းၼႆ တေငိၼ်းၵၼ်ယူႇ။ တေႃႈၼင်ႇ တပ်ႉသဝ်းငဝ်ႈငုၼ်းသႅင်ၵႅဝ်ႈ ယင်းလႆႈထွႆပၼ်ၶဝ်တႃႇၶိုၼ်းၼိုင်ႈ ပိၼ်ႇပႆႇလိုပ်ႈလမ်းတီႉၺွပ်းၵၼ် ၵႄႈလိတ်ႈၵၼ်ယင်းပႆႇယဝ်ႉ။ လွင်ႈၼႆႉ တီႈငဝ်ႈငုၼ်းၵူဝ်းၵၢင်ႉ ဢမ်ႇလႆႈၸီႉသင် သိုၵ်းၽၢႆႇတႂ်ႈၶဝ်ႁဵတ်းပဵၼ်ၵူၺ်းဝႃႈၼႆမႃးၼၼ်ႉ ၸွင်ႇၸႂ်ႈၶေႃႈၵႄႈပဵၼ်ၵႂၢမ်းႁိုဝ်။ လုၵ်ႉဢဝ်ပၢင်ႇသၢႆး တေႃႇထိုင်သႅၼ်ဝီ သီႇပေႃႉ ၼမ်ႉမႃႉ တႃႈလူင် ႁူမ်ႈမိူဝ်ႈမိူဝ်ႈလဵဝ်ၵၼ် 20-30 တီႈ တပ်ႉသဝ်း လုၵ်ႉလူမ်ႇလိုပ်ႈလမ်းၵၼ်ၼႆႉ ငဝ်ႈငုၼ်းဢမ်ႇလႆႈႁူႉၸွမ်းၼႆ သူပ်းၵိၼ်ၵိူဝ်ႁတ်းလၢတ်ႈဢွၵ်ႇၵေႃႈ ႁူႁူႉထွမ်ႇၵႂၢမ်း ဢမ်ႇၸၢင်ႈယွမ်းႁပ်ႉလႆႈၶႃႈလေႃႇ။ တႃႇဝႃႈႁဝ်းတိုၼ်းၶႂ်ႈလွမ်ႉၵႅတ်ႇဢဝ် ၼႃႈတီႈၶိုၵ်ႉတွၼ်းမၢႆၼိုင်ႈ ၼင်ႇႁဝ်းယွၼ်းဝႆႉတီႈၸုမ်းသိုၵ်းမၢၼ်ႈယိုတ်းမိူင်းၼၼ်ႉသေ လိုပ်ႈသူဢွၵ်ႇပႅတ်ႈဢိူဝ်ႈၼႆ ယင်းတေမိူၼ်ၵႂၢမ်းလႃႈ။ တေႃႈၼႆႉၵေႃႈ မီးၶေႃႈၵႂၢမ်းထၢမ်ဝႃႈ တိုၵ်းသိုၵ်းမၢၼ်ႈၶွၵ်ႈမိူင်းၼႆႉ ပိူဝ်ႈတႃႇပေႉပုၼ်ႈတေႃႇသိုၵ်းတၢင်ႇၶိူဝ်းႁႃႉ၊ ပိူဝ်ႈတႃႇၶီႇၼဵၵ်းတဵၵ်းတဵင်တေႃႇၵူၼ်းၶိူဝ်းတႆးလႄႈ လိုဝ်ႈလၢႆးၽိင်ႈထုင်းတႆးႁႃႉၼႆ တေလႆႈထၢမ်ၵွၼ်ႇ။ လိူဝ်ၼၼ်ႉ မီးထႅင်ႈတၢင်ႇၸုမ်းဢၼ်ဝႃႈ ဝဵင်းၼၼ်ႉဝဵင်းၼႆႉ ၽိတ်ႈမႅင်ႇပၼ်ႁဝ်းႁေလႃႈၼႆ ဢမ်ႇတၢပ်ႈထူဝ်းသိုၵ်းၶိုၼ်ႈတိုၵ်းသေ လပ်းတႃယွၼ်းလိပ်းဢဝ်ၵေႃႈ ယင်းလႆႈငိၼ်းယူႇဝွင်ႈဝွင်ႈဝႅင်ႈဝႅင်ႈယဝ်ႉ။ လွင်ႈသိုၵ်းပလွင်လႄႈ ၸုမ်းမၢၼ်ႈယိုတ်းမိူင်း ဢုပ်ႇၵၼ်ထႅင်ႈ။ ၽၢႆႇမၢၼ်ႈၸႂ်ႉၸုမ်းပလွင်ထွႆထိုင်မၢၼ်ႈတူင်ႈၼမ်ႉသၼ်ႇ၊ ၽၢႆႇပလွင်ဢမ်ႇယွမ်းႁပ်ႉလႄႈ ဢဝ်ပၢင်ယၢႆႈပႅတ်ႈ သုတ်းတီႈပလွင်ဢၢၼ်းတင်ႈၸႄႈမိူင်းၵူၺ်းၶေႃ ဝႃႈၼႆၶႃႈလူးၼေႃႈ။ ႁိုၵ်းၵၼ်တင်းပၢင်ၵုမ်ဢၼ်ၼႆႉသေ ပလွင်တင်းသိုၵ်းၶၢင် KIA လႆႈၶိုင်ဢုပ်ႇၵၼ် တႃႇမၵ်းတတ်းလႅၼ်တီႈ ဝႃႈၼႆၵေႃႈ လႆႈငိၼ်းပႃး။ ၸဝ်ႉလိူဝ်ၼႆႉသမ်ႉ ၶၢင်တင်းၶႄႇၵူဝ်းၵၢင်ႉ ထဵင်မေႃးလွင်ႈၼႃႈတီႈၵၼ် တီႈတၢင်းပၢင်ႇသၢႆးမိူင်းၵူဝ်းၶႃႈၼေႃႈ။ ၽႅၼ်ႇလိၼ်မိူင်းတႆး ဢၼ်ၼႂ်းပိုၼ်းမီးဝႃႈပဵၼ်ၶွင်ႁဝ်း ဢၼ်ၼႂ်းပိူင်ငဝ်ႈပိုင်းမိူင်းၵူႈပၢၼ် ပၢၼ်တႅမ်ႈမီးဝႃႈပဵၼ်မိူင်းတႆးၼႆၼၼ်ႉ ၵူၼ်းၶိူဝ်းတႆး ၸုမ်းၸၢဝ်းတႆး ဢမ်ႇတၢပ်ႈၶဝ်ႈၵႅမ်ႁူးပႃးၸွမ်းသေ တေလႆႈပွႆႇႁႂ်ႈပိူၼ်ႈ ႁိမ်တိုတ်ႉၽိုတ်ႉထႅၵ်ႇဢဝ်လၢႆယဝ်ႉႁိုဝ်ၼႆ တေလႆႈထၢမ်ၶိုၼ်းတူဝ်ၵဝ်ႇၽႂ်မၼ်းယဝ်ႉ။ လုၵ်ႉၽိုၼ်ႉတိုၵ်းၶဵၼ်ၼႆႉ တႃႇၶႄမၢၼ်ႈမိူင်းႁႃႉ တႃႇၶွၵ်ႈလိၼ်မိူင်းၼႄၼႆ တီႈပိူၼ်ႈၵေႃႈ တၵ်းလႆႈထၢမ်ထိုင်ယဝ်ႉ။ ထၢမ်ယဝ်ႉႁူႉယဝ်ႉ ႁဝ်းတေဢဝ်လၢႆးလႂ်ၵႄႈလိတ်ႈ။ ၸူဝ်ႈၸႃႉပႆႇႁၼ်ၶေႃႈၵႄႈ သမ်ႉတေလႆႈႁႄႈႁူထွမ်ႇ လွင်ႈတၢင်းတၢင်ႇၸုမ်းၸၢဝ်းၼႂ်းမိူင်းတႆး ပၼ်ၵႃႈၸၢင်ႈသႅၼ်မၼ်းဢၢၼ်ႇမိုၼ်ႇ တီႈၽူႈလူင်ႉလႅၼ်ႇၵၢၼ်သိုၵ်းတၢင်းမိူင်းၼွၵ်ႈၶဝ်သေ ၽိုၵ်းလႅၼ်ႇႁႅၼ်းသိုၵ်းယူႇၼၼ်ႉပႃးယဝ်ႉ။ မိူင်းတႆးယင်းပႆႇလွတ်ႈလႅဝ်း ၵူၼ်းယူႇၸွမ်းတႆး ပေႃးထၢမ်ၽႄတင်ႈၸႄႈမိူင်းဝႃႈ ထၢမ်ပူၵ်းၼႃႈတီႈပူတ်းပွႆႇႁင်းၶေႃဝႃႈ ထၢၼ်ႈပေႃးမိူဝ်ႈလိူင်ၵႂႃႇသီႇၼႃႈပႅတ်ႇၸဵင်ႇၼႆႉ ၸၢမ်းႁႂ်ႈႁဝ်းႁႃးပၼ်လႆႈၶေႃႈႁပ်ႉပၢၵ်ႇဝႃႈ ပေႃးယူႇၸွမ်းႁဝ်းတႆးၸင်ႇ သူတေမီးလႆႈသုၼ်ႇတႅပ်းတတ်းၸတ်းပွင်ႁင်းၶေႃသူတဵမ်ထူၼ်ႈဢိူဝ်ႈၼႆလေႃႇ။ ငဝ်းလၢႆးၼႆႉ ၸွင်ႇတေမိူၼ်ၼႆႁိုဝ်။ ၵူၺ်းၵႃႈ တႃႇပၼ်လႆႈၶေႃႈႁပ်ႉပၢၵ်ႇၼၼ်ႉ ၶၵ်ႉတွၼ်ႈဢွၼ်တၢင်းသုတ်း ႁဝ်းလူဝ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵွၼ်ႇ၊ ၶၵ်ႉသွင် ၸင်ႇၸၢင်ႈသၢင်ႈလႆႈမိူင်းၼိုင်ႈၸိုင်ႈလဵဝ်ယဝ်ႉ။ ၵႂၢမ်းသွၼ်မီးဝႃႈ ၼၢမ်ၸူၵ်ႉဢဝ်ၼၢမ်မူင်ႇၼႆလႄႈ တေႁဵတ်းၼၢမ်မူင်ႇႁႃႉ၊ တေယွမ်းပဵၼ်တွင်တႂ်ႈၼၢမ်ၸူၵ်ႉႁိုဝ် ဢၼ်ဝႃႈၼၼ်ႉ တႃႇလိူၵ်ႈသၢင်ဢဝ် ဢမ်ႇပေႃးၵိုတ်းထႅင်ႈၶၢဝ်းယၢမ်းၼမ်လၢႆယဝ်ႉလႄႈ ႁဝ်းတေယိၼ်းဢိမ်ႇဢိူဝ်ႇမိူဝ်ႇၸၢၼ်ႈတေႃႇ ၵၢၼ်မိူင်းႁၢမ်းသိၼ်လႄႈ ၵၢၼ်မိူင်းႁဵတ်းၵိၼ်ၼၼ်ႉသေ တူၺ်းတေႃႇတိုၵ်းႁူဝ်မႄႈတိၼ်ၸဝ်ႈၵဝ်ႇၵူၺ်းယဝ်ႉ ၸူးၵၼ်သွင်ႉပၢႆႈပႅတ်ႈႁႃႉ။ ဢမ်ႇၼၼ် တူၺ်းတေႃႇၶိူဝ်းမိူင်း တင်ႈသဝ်းယိုၼ်းယၢဝ်းသေ တေသိုပ်ႇၽွမ်ႉၵၼ်ၽိုတ်ႉပႅတ်ႈ ၵၢၼ်မိူင်းႁၢမ်းသိၼ်ဢိၵ်ႇ ၵၢၼ်မိူင်းႁဵတ်းၵိၼ်ၸိူဝ်းၼၼ်ႉၼႄ လီလႆႈတႅပ်းတတ်းၶိုတ်းတၼ်းယူႇယဝ်ႉဢေႃႈ။